မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 28 လိူၼ်မေႇ ပီ 2024။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်းငဝ်းလၢႆးတူဝ်မိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ မၢၵ်ႇတႅၵ်ႇတီႈၼႂ်းဝဵင်းၵျွၵ်ႉမႄး။ ၸွမ်းၼင်ႇမိူဝ်ႈဝၼ်းထီႉ 26 လိူၼ်မေႇ ပီ 2024 လိူၼ် 6 လွင်ႈ 4 ၶမ်ႈ ပီတႆး 2118 ၼႆႉ မီးမၢၵ်ႇတႅၵ်ႇၽၢႆႇၼႃႈႁူင်းႁႅမ်း ဝၼ်းလၢပ်ႉႁူဝ်ႇထႄႇ ပွၵ်ႉ 1 ဝဵင်းၵျွၵ်ႉမႄးသေ မီးၵူၼ်းမၢတ်ႇၸဵပ်းၵေႃႉၼိုင်ႈဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈယၢမ်းၵၢင်ၶမ်ႈ 7 မူင်းပၢႆၼၼ်ႉ မၢၵ်ႇတႅၵ်ႇတီႈၽၢႆႇၼႃႈႁူင်းႁႅမ်း ဝၼ်းလၢပ်ႉႁူဝ်ႇထႄႇၼၼ်ႉဢေႃႈ။ မၢၵ်ႇၼၼ်ႉ ၵူၼ်းႁၢႆႉတင်ႈၸႂ်ပွႆႇသႂ်ႇႁူင်းႁႅမ်းႁိုဝ် ဢမ်ႇၼၼ်ၵေႃႈ တင်ႈၸႂ်ပွႆႇသႂ်ႇ ပုၵ်ႉၵူဝ်ႇသုၼ်ႇတူဝ်ၵူၼ်းႁိူၼ်းႁိုဝ် ဢမ်ႇႁူႉ။ ပွၵ်ႈၼႆႉ မီးၵူၼ်းမၢတ်ႇၸဵပ်းၵေႃႉၼိုင်ႈၼႆၶႃႈ။ ၵဵဝ်ႇလွင်ႈမၢၵ်ႇတႅၵ်ႇၼႆႉသမ်ႉ မၢင်ၸိူဝ်းတႄႉဝႃႈ ပဵၼ်ၵူၼ်းၵႂႃႇႁၢင်ႈမၢၵ်ႇၽၢႆႇၼႃႈႁူင်းႁႅမ်း၊ မၢင်ၸိူဝ်းသမ်ႉဝႃႈ ပဵၼ်ၵူၼ်းၶီႇလူတ်ႉၶိူင်ႈသေ ဢဝ်မၢၵ်ႇပွမ်းၵႂႃႇပွႆႇသႂ်ႇ ပဵၼ်သွင်လွင်ႈဝႆႉဝႃႈၼႆ။ ၸိူင်ႉႁိုဝ်ၵေႃႈလီ ၵူၼ်းၸၢႆးၵေႃႉဢၼ်ၺႃးၸၢၵ်ႈမၢၵ်ႇတႅၵ်ႇၼၼ်ႉ လႆႈတၢင်းၸဵပ်းမၢတ်ႇၸွမ်းပွတ်းၶႃလႄႈ ၸုမ်းပရႁိတၵႂႃႇၸွႆႈဢဝ်သူင်ႇယူတ်းယႃတူဝ် တီႈႁူင်းယႃဝဵင်းၵျွၵ်ႉမႄးဝႃႈၼႆ။ တီႈၼႂ်းၸိုင်ႈတႆးပွတ်းႁွင်ႇၼႆႉ ၸုမ်းယိပ်းၵွင်ႈၵၢင်ႇၵေႃႈ ၼမ်းၸဝ်ႈၵုၼ်ႇၵႃႉတၢင်းၶၢႆ ၸဝ်ႈပၢႆးမၢၵ်ႈမီးၶဝ်ၼၼ်ႉ လႆႈသၢင်ႈၶွၼ်ႇလၢႆမူႇလၢႆၸုမ်းသေ မၢင်ၸိူဝ်းဢမ်ႇမီးငိုၼ်းတႃႇသၢင်ႈပၼ်ထႅင်ႈတၢင်ႇၸုမ်းလႄႈ လႆႈထုၵ်ႇၸုမ်းယိပ်းၵွင်ႈၵၢင်ႇ ဢဝ်မၢၵ်ႇၵႂႃႇပွႆႇတီႈၽၢႆႇၼႃႈႁိူၼ်း ဢွင်ႈတီႈႁဵတ်းၵၢၼ်ၵေႃႈ ယၢမ်ႈမီးမႃးယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းမူႇၸေႊၵေႃႉၼိုင်ႈ ၺႃးၸူၼ်ၸွမ်းတၢင်း။ ၵူၼ်းမူႇၸေႊဢွၼ်ႇၸၢႆးၼုမ်ႇၵေႃႉၼိုင်ႈ ၺႃးၸူၼ်ၸွမ်းသဵၼ်ႈတၢင်း ၶိုင်လၵ်ႉၸၼ်ဢဝ်တူဝ်မၼ်းၸၢႆး ၶိုၼ်ႈၵႃးၵႂႃႇၵူၺ်း ဢမ်ႇတၼ်းလႆႈတူဝ်ၵႂႃႇဝႃႈၼႆ။ ဝၼ်းထီႉ 27 လိူၼ်ထူၼ်ႈ 5 ပီ 2024 ၶၢဝ်းယၢမ်းဝၢႆးဝၼ်း 1 မူင်း ဢွၼ်ႇၸၢႆးၵေႃႉၼိုင်ႈ ၺႃးၵူၼ်းႁၢႆႉသၢမ်ၵေႃႉ ဢဝ်ၵႂၢင်ႈငႃသေ ၶိုင်လၵ်ႉၸၼ်ဢဝ်တူဝ်မၼ်းၸၢႆး ၶိုၼ်ႈၵႃးၵႂႃႇတီႈပွၵ်ႉႁူဝ်ၼႃး ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ။ ဢွၼ်ႇၸၢႆးၵေႃႉၺႃးၸူၼ်ၼၼ်ႉ လၢတ်ႈတီႈၽူႈတွႆႇႁွၵ်ႈဝႃႈ မႅၼ်ႈၽွင်းၶႃႈတေၵႂႃႇတီႈသူၼ် တေၵႂႃႇၵဵပ်းငိုၼ်းၼႆသေ ၺႃးၵူၼ်းႁၢႆႉၶီႇၵႃးဝိတ်ႉသီၶၢဝ်မႃးလမ်းၼိုင်ႈ ႁေႃႈမႃးႁႄႉတတ်းၼႃႈလူတ်ႉၶိူင်ႈၶႃႈ။ ၵူၼ်းႁၢႆႉၼၼ်ႉ လူင်းၵႃးမႃးသေ ဢဝ်ၵွင်ႈပတ်းငႃၶႃႈတင်းသၢမ်ၵေႃႉ။ ၶႃႈဝႃႈ ပေႃးတေဢဝ်လူတ်ႉၶိူင်ႈတႄႉ ဢဝ်ၵႂႃႇလႃႈ၊ ၶဝ်သမ်ႉဝႃႈ ဢမ်ႇဢဝ် တေဢဝ်တူဝ်ၶႃႈၵႂႃႇ။ မိူဝ်ႈၽွင်းၼၼ်ႉ မႃသမ်ႉႁဝ်ႇႁႅင်းလႄႈ ၵူၼ်းႁၢႆႉၼၼ်ႉ ၼႅတ်ႈၶီႇၵႃးပၢႆႈ၊ ၶႃႈၵေႃႈ ၼႅတ်ႈလႅၼ်ႈပၢႆႈၶဝ်ၵမ်းလဵဝ်ဢေႃႈ။ ပေႃးၵူဝ်ၵွင်ႈၶဝ်တႄႉ ယူႇၶႄႈၼႂ်းၵႃးၼၼ်ႉ တေပႃးၶႃႈၵႂႃႇၸွမ်းၶဝ်ယဝ်ႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၼႂ်းၵွင်ႈ CCTV ဢၼ်လႆႈထၢႆႇဝႆႉ ဝီႇတီႇဢူဝ်ႇ ၵဵပ်းဝႆႉၶေႃႈမုၼ်း မိူဝ်ႈၽွင်းပိူင်ပဵၼ်ၼၼ်ႉ ၵူၼ်းႁၢႆႉၼၼ်ႉ ၶီႇၵႃးဝိတ်ႉသီၶၢဝ်လမ်းၼိုင်ႈ ႁေႃႈမႃးႁႄႉသႂ်ႇၽၢႆႇၼႃႈလူတ်ႉၶိူင်ႈ ဢွၼ်ႇၸၢႆးၼုမ်ႇၼႆႉသေ လူင်းၵႃးမႃးလၵ်ႉၸၼ်မၼ်းၸၢႆးၶိုၼ်ႈလူတ်ႉၶဝ် ယဝ်ႉၵေႃႈ ဢဝ်ၵွင်ႈငႃပႃးထႅင်ႈ။ မိူဝ်ႈၽွင်းၼင်ႇၼၼ်ၼၼ်ႉ မၼ်းၸၢႆးတၼ်းၶႄတူဝ်သေ လႅၼ်ႈလွတ်ႈဢွၵ်ႇမႃးဝႃႈၼႆ။ လႆႈၵူဝ်ဢေႃႈ ၶဝ်ၼႆႉပဵၼ်ၸူၼ်မီးလူတ်ႉၵႃး ၶဝ်ၵိုတ်းဝႆႉၼမ်ၼႃႇ ၼႂ်းဝဵင်းၼႆႉ။ ပေႃးၵႂႃႇမႃး တေပဵၼ်လမ်းလႂ်ဢမ်ႇႁူႉ၊ ၶႃႈတႄႉၵေႃႈ ဢမ်ႇႁတ်းဢွၵ်ႇႁိူၼ်းၼၼ်ႉယဝ်ႉ။ လီၽၢၼ်ၼႃႇ ယူႇၵေႃႈလႆႈၵူဝ် ၵႂႃႇၵေႃႈလႆႈၵူဝ်၊ မၼ်းဢမ်ႇမီးလွင်ႈႁူမ်ႇလူမ်ႈ ၼႂ်းပွၵ်ႉၼႂ်းဝဵင်းၶႃႈ ယၢမ်းလဵဝ်ၼႆႉ။ ဢွၼ်ႇၸၢႆးၵေႃႉၺႃးၸူၼ် သိုပ်ႇလၢတ်ႈၼႄၼင်ႇၼႆ။ ၼႂ်းဝဵင်းမူႇၸေႊၼႆႉ ဢၼ်ၵူၼ်းမိူင်းၵႆႉၺႃးၽူႈလၵ်ႉၸၵ်ႉၶုတ်ႇ ၸိူင်ႉၼႆၼႆႉ လႆႈဝႃႈ ၼိုင်ႈလိူၼ်လႂ် ဢမ်ႇယွမ်းႁႃႈႁူၵ်းပွၵ်ႈ။ ပူၼ်ႉမႃး မိူဝ်ႈဝၼ်းထီႉ 19 လိူၼ်မေႇၼႆႉၵူၺ်း ၽူႈတၢင်ၼႃႈသွင်ၵေႃႉ ၺႃးၸူၼ်ၸွမ်းတၢင်း လႆႈသုမ်းၵႂႃႇ ငိုၼ်းၶမ်းလႄႈ ၾူၼ်းၸိူဝ်းၼႆႉဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၼွင်လိၼ်ၵူမ်ႇၵူၼ်ႇပင်း ဢွင်ႈတီႈၶုတ်းသႅင် မီးၵူၼ်းလူႉတၢႆ။ ၵူၼ်းမိူင်းၸိူဝ်းၵႂႃႇႁႃၶုတ်းသႅင် တီႈႁိမ်းဝၢၼ်ႈၸႃႇပေႇ ဢိူင်ႇၸဵၵ်ႉမူး ၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင်ၼၼ်ႉ ဢၼ်ဢဝ်ပဵၼ်ၽေးၼွင်လိၼ်ၵူမ်ႇၵူၼ်ႇပင်းသႂ်ႇလႄႈ မီးၵူၼ်းလူႉတၢႆၵမ်ႈၽွင်ႈဝႃႈၼႆ။ သိုဝ်ႇၶၢဝ်ႇ RFA ဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 25 လိူၼ်မေႇ ပီ 2024 လိူၼ် 6 လွင်ႈ 3 ၶမ်ႈ ပီတႆး 2118 ၼီႈ ယၢမ်းၵၢင်ၼႂ်ၼၼ်ႉ မီးၽေးၵိုင်ႉၵၢင်ႉ ၼွင်လိၼ်ၵူမ်ႇၵူၼ်ႇပင်းသႂ်ႇ ၵူၼ်းမိူင်းၸိူဝ်းၵႂႃႇႁႃၶုတ်းသႅင် သွင်ၵေႃႉလႄႈ တႃႇၵေႃႉၼိုင်ႈၼၼ်ႉ ဢမ်ႇႁူႉဝႃႈပဵၼ်ၽႂ် ယူႇသဝ်းတီႈလႂ်ၼႆယဝ်ႉ။ ၵူၼ်းမိူင်းလၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ ၽွင်းၼႆႉသမ်ႉ ပဵၼ်ၶၢဝ်းၾူၼ်ယဝ်ႉလႄႈ ၼွင်ၵူမ်ႇတႄႉ တိုၼ်းၵူၼ်ႇယူႇယဝ်ႉ။ တွၼ်ႈတႃႇတေႁႃႁၼ်ၶၢပ်ႈတူဝ်ၶႃသွင်ၵေႃႉၼၼ်ႉ လႆႈၸႂ်ႉၶၢဝ်းယၢမ်းတႄႉတႄႉဢေႃႈ။ တႃႇၵေႃႉၼိုင်ႈ ၸိုဝ်ႈတႃႇထုၼ်း ဢႃႇယု 20 ပီ ယူႇဝၢၼ်ႈမေႃႇလၵိၼ်ႇ ၸႄႈဝဵင်းၽႃၵၢၼ်ႉ၊ ထႅင်ႈၵေႃႉၼိုင်ႈတႄႉ ဢမ်ႇႁူႉၸၵ်းၸိုဝ်ႈတႄႉ တီႈယူႇ။ ဢႃႇယုတေမီးမွၵ်ႈ 40 ပီၼႆႉယဝ်ႉၵေႃႈ ဢမ်ႇၸၢင်ႈၵပ်းသိုပ်ႇႁႃပေႃႈမႄႈပီႈၼွင်ႉမၼ်းၸၢႆးဝႃႈၼႆ။ ၶၢပ်ႈတူဝ်ၶႃသွင်ၵေႃႉၼႆႉ ထုၵ်ႇလိၼ်ၵူမ်ႇထူမ်ဝႆႉမွၵ်ႈ 10 ထတ်းလႄႈ လႆႈၶၢတ်ႇဢွၵ်ႉသီႇၵျႅၼ်ႇသေ လူႉသဵင်ႈသၢႆၸႂ်ၵႂႃႇၼႆယဝ်ႉ။ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸွႆႈဢဝ်ၶၢပ်ႈတူဝ်ဢွၵ်ႇမႃးလႆႈယဝ်ႉလႄႈ ဢဝ်သူင်ႇဝႆႉတီႈႁူင်းယႃဝဵင်းၽႃၵၢၼ်ႉၼႆယဝ်ႉ။ မေႃႇၶုတ်းသႅင်ဢၼ်မီးတီႈၼႂ်းဝဵင်းၽႃၵၢၼ်ႉၼႆႉ ပေႃးထိုင်ၶိင်ႇၶၢဝ်းႁိုဝ်ႉၶၢဝ်းၾူၼ် ၵူႈပီပီၼႆၸိုင် ၵႆႉပဵၼ်ၽေးလိၼ်ၵူၼ်ႇပင်း ၼွင်လိၼ်ၵူမ်ႇၵူၼ်ႇပင်းလႄႈ မီးၵူၼ်းၵႂႃႇႁႃၶုတ်းသႅင် လႆႈမၢတ်ႇၸဵပ်းလူႉတၢႆယွၼ်ႉ တင်းၼမ်တင်းလၢႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းၼွၵ်ႈမိူင်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ လွင်ႈႁူမ်ႈမိုဝ်းၶႄႇ ၵျပၢၼ်ႇလႄႈ ၵူဝ်ႇရီးယႃးၸၢၼ်း။ ၶႄႇလႄႈတင်းၵျပၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇ ၵဵဝ်ႇလူၺ်ႈလွင်ႈႁူမ်ႈမိုဝ်းၵၼ် ဢွၼ်တၢင်းတေၶဝ်ႈႁူမ်ႈပၢင်ၵုမ်ၶိုၵ်ႉတွၼ်း သၢမ်ၸိုင်ႈမိူင်း ၼႂ်းဝၼ်းထီႉ 27 လိူၼ်မေႇ ပီ 2024။ လွင်ႈဢွၵ်ႇလႆႈၼၼ်ႉ ဢွၵ်ႇလႆႈမႃးပိုၼ်ၽၢဝ်ႇႁူမ်ႈမိုဝ်းၵၼ် ၼႂ်းၵႄႈၵၢင်ၶႄႇလႄႈၵျပၢၼ်ႇၼႆႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 26 လိူၼ်မေႇ ပီ 2024 ၼၼ်ႉသေ ၸွမ်ၽွင်းလူင်ၵျပၢၼ်ႇလၢတ်ႈဝႃႈ လွင်ႈႁူမ်ႈမိုဝ်းၼႂ်းၵႄႈၵၢင်ၵျပၢၼ်ႇလႄႈၶႄႇၼၼ်ႉ တေသိုပ်ႇၵႂႃႇတၢင်းၼႃႈ တႃႇႁႂ်ႈလွင်ႈၸမ်ၸႂ်ၵၼ် ပေႃးတေမီးၽွၼ်းလီတင်းသွင်ၽၢႆႇလႄႈ ႁၼ်ၼမ်ႉႁၼ်တူဝ်မႃးဝႃႈၼႆ။ ၽွင်းဢၼ်ဢုပ်ႇဢူဝ်းၵၼ်တင်းၸွမ်ၽွင်းလူင်ၶႄႇၼၼ်ႉ တင်းသွင်ၸိုင်ႈမိူင်းၵေႃႈ ႁၼ်လီႁူမ်ႈၵၼ် တွၼ်ႈတႃႇပိုတ်ႇပၢင်တိုဝ်ႉတၢင်း ဢုပ်ႇဢူဝ်းၵၼ် တၢင်းၵၢၼ်ၽွင်းတၢင်လႄႈ လွင်ႈမၼ်ႈၼိမ်သဝ်းႁူမ်ႈပႃး မႄးၶိုၼ်းၵၢၼ်ဢုပ်ႇဢူဝ်း ၶေႃႈတူၵ်းလူင်းၵၢၼ်ၵႃႉၶၢႆလွတ်ႈလႅဝ်းၼႆယူႇ။ လိူဝ်သေၼၼ်ႉ လွင်ႈဢုပ်ႇဢူဝ်းၵၼ် ၼႂ်းၵႄႈၵၢင်ၸွမ်ၽွင်းလူင်ၵျပၢၼ်ႇလႄႈ ၸွမ်ၸိုင်ႈၵူဝ်ႇရီးယႃးၸၢၼ်းၵေႃႈ လႆႈမီးလွင်ႈယုၵ်ႉယွင်ႈ ၵဵဝ်ႇလူၺ်ႈလွင်ႈပိၼ်ႇပၢႆႇလႅၵ်ႈလၢႆႈၵၼ် တၢင်းၵၢၼ်ၽွင်းတၢင်လႄႈ ပၢႆးမၢၵ်ႈမီး ဢိၵ်ႇတင်းၾိင်ႈငႄႈၾိင်ႈထုင်းၸိူဝ်းၼႆႉသေ ၽွမ်ႉတႃႇႁူမ်ႈမိုဝ်းၵၼ် တွၼ်ႈတႃႇသၢင်ႈလွင်ႈၸမ်ၸႂ် ႁႂ်ႈတိူဝ်းလီမႃးထႅင်ႈၼႆယူႇ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ၸွမ်ၸိုင်ႈၵူဝ်ႇရီးယႃးၸၢၼ်းလႄႈ ၸွမ်ၽွင်းလူင်ၶႄႇၵေႃႈ လႆႈမီးလွင်ႈဢုပ်ႇဢူဝ်းၵၼ်သေ တူၵ်းလူင်းတေပိုတ်ႇၵၢၼ်ဢုပ်ႇဢူဝ်း တၢင်းၵၢၼ်ၽွင်းတၢင်လႄႈ တင်းလွင်ႈမၼ်ႈၼိမ်သဝ်းႁူမ်ႈပႃး သိုပ်ႇသၢၼ်ၶေႃႈတူၵ်းလူင်းၵၢၼ်ၵႃႉၶၢႆၵႂႃႇထႅင်ႈ။ ၽၢႆႇတၢင်းၸွမ်ၸိုင်ႈၵူဝ်ႇရီးယႃးၸၢၼ်းၵေႃႈဝႃႈ တင်းသွင်ၸိုင်ႈမိူင်း တေႁူမ်ႈၵၼ်ႁဵတ်းၵၢၼ် တႃႇၵမ်ႉထႅမ်ၽွၼ်းလီတင်းသွင်ၽၢႆႇလႄႈ ႁပ်ႉမိုဝ်းၸွမ်းလွင်ႈၶဵင်ႇတႃႉ ဢၼ်လုမ်ႈၾႃႉလႆႈႁူပ်ႉယူႇဝႃႈၼႆ။ ၽၢႆႇတၢင်းၸွမ်ၽွင်းလူင်ၶႄႇၵေႃႈဝႃႈ ၶႄႇလႄႈၵူဝ်ႇရီးယႃးၸၢၼ်းၼၼ်ႉ ထုၵ်ႇလီငိူင်ႉဝႄႈလွင်ႈဢဝ်ပၢႆးမၢၵ်ႈမီး ၵၢၼ်ၵႃႉၶၢႆ မႃးပဵၼ်ၶိူင်ႈမိုဝ်းတၢင်းၵၢၼ်မိူင်းလႄႈ လွင်ႈမၼ်ႈၼိမ်သဝ်းလႄႈ ထုၵ်ႇလီႁူမ်ႈမိုဝ်းၵၼ် ထိင်းသိမ်းလွင်ႈလွတ်ႈလႅဝ်း ၼႂ်းၵၢၼ်ၸတ်းႁႃတေႃႉသူင်ႇ ၶၢႆၶူဝ်းၶွင်ၼၼ်ႉၵႂႃႇထႅင်ႈဝႃႈၼႆ။ ၶႄႇ ၵျပၢၼ်ႇလႄႈ ၵူဝ်ႇရီးယႃးၸၢၼ်း သၢမ်ၸိုင်ႈမိူင်းၼႆႉ လႆႈၸတ်းႁဵတ်းပၢင်ၵုမ်ႁူမ်ႈၵၼ်မႃး ၵူႈပီပီ တႄႇဢဝ်ပီ 2008 တႃႇသၢင်ႈလွင်ႈႁူမ်ႈမိုဝ်းၵၼ် ၼႂ်းပွတ်းတွၼ်ႈၼၼ်ႉၼႆယူႇ။ ၵူၺ်းၵႃႈ ပၢင်ၵုမ်ၼၼ်ႉၵေႃႈ လႆႈၵိုတ်းယင်ႉၵႂႃႇပႅတ်ႈ မိူဝ်ႈပီ 2019 ယွၼ်ႉငဝ်းလၢႆးၶူဝ်ႇဝိတ်ႉ-19 လႄႈ လွင်ႈၶဵင်ႈၶႅင်ၵၢၼ်မိူင်းၵၼ်ၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယိၼ်းၸူမ်းၶွပ်ႈၸႂ်ယူႇ ၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူင်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။